ၽူႈၸၢႆးၵေႃႉၼႆႉတႄႉ လၵ်ႉလၵ်ႉလူမ်လူမ်သေ တူၺ်းပီႈပႂ်ႉၶဝ်ဢၢပ်ႇၼမ်ႉယူႇ။ ဢမ်ႇသင်ႇထုၵ်ႇသေ သမ်ႉဢဝ်ပီႈဢၢႆႈၶဝ်ၺွပ်းလႆႈလႄႈ ၶႃပီႈဢၢႆႈၶဝ်လႆႈထဵင်ၵၼ်သေ ဝၢႆးသေၼၼ်ႉၵေႃႈ ပီႈဢၢႆႈၶဝ်လႆႈႁၢႆၵႂႃႇ။ ၽိူဝ်ႇဝႃႈမၼ်းၶဝ်ႈၵႂႃႇတူၺ်းတီႈၼႂ်းသွင်ႇၾၢႆးၼၼ်ႉ မၼ်းၵူၺ်းလႆႈႁၼ်ၼိူဝ်ႉဢၼ်မီးၼိူဝ်ၶဵင်ႇၼၼ်ႉလႄႈ ၶဝ်ႈမုၼ်းၽူးဢၼ်ႁေႃႇဝႆႉၶႅမ်ႉလႅပ်ႈယဝ်ႉၼၼ်ႉၵူၺ်း။ မိူဝ်ႈပူၼ်ႉမႃး 3 ဝၼ်း မိူဝ်ႈပီႈဢၢႆႈၶဝ်ပႆႇႁၢႆတူဝ်ၵႂႃႇၼၼ်ႉ ဝၢႆးသေမၼ်းလၵ်ႉတူၺ်းပီႈပႂ်ႉၶဝ်ဢၢပ်ႇၼမ်ႉယဝ်ႉသေ ဢၼ်တေမႃးယွမ်းတၢင်းၽိတ်းတီႈပီႈဢၢႆႈၶဝ်ၼၼ်ႉ ပီႈပႂ်ႉၶဝ်သမ်ႉထိုင်မႃးတၢင်းလင်မၼ်းသေ လၢတ်ႈတီႈမၼ်းဝႃႈ ၸူးႁဵတ်းသင်ယူႇတီႈၼႆႈလႃႇ၊ ႁဵတ်းသင်ဢမ်ႇၶဝ်ႈၵႂႃႇတၢင်းၼႂ်းၼႆသေ မၼ်းၼႆႉၵေႃႈလႆႈလၢတ်ႈတီႈပီႈပႂ်ႉၶဝ်ဝႃႈ မၼ်းၵူဝ်ပီႈဢၢႆႈၶဝ်လႃႇမၼ်းလႄႈ ဢမ်ႇႁတ်းၶဝ်ႈ။ ပီႈပႂ်ႉၶဝ်ၸင်ႇၶိုၼ်းလၢတ်ႈတီႈမၼ်းဝႃႈ ဢမ်ႇလူဝ်ႇၵူဝ်သင် ၶဝ်ႈၵႂႃႇလႄႈ၊ ပေႃးမၼ်းႁဵတ်းတီႈၼွင်ႉၸၢႆး ပီႈပႂ်ႉတေၵေႃႉၸတ်းၵၢၼ်မၼ်းၵူၺ်းၼႆယဝ်ႉ။ ႁဵတ်းၼၼ်သေ ပီႈပႂ်ႉၶဝ်ၵေႃႈလႆႈႁွင်ႉမၼ်းၶဝ်ႈၵႂႃႇၸူးပီႈၸၢႆးၶဝ်ယဝ်ႉ။ မၼ်းၸၢႆးၵေႃႈ တင်းၵူဝ်ၵူဝ်ႁေႁေသေ ၶဝ်ႈၵႂႃႇၸွမ်းၽၢႆႇလင်ပီႈပႂ်ႉၶဝ်လွႆးလွႆးယဝ်ႉ။ ၽိူဝ်ႇဝႃႈမၼ်းၶဝ်ႈၵႂႃႇၼင်ႈသေ ပီႈဢၢႆႈၶဝ်လၢတ်ႈတေႃႇမၼ်းၵေႃႈ မၼ်းဢမ်ႇတွပ်ႇၵႂၢမ်းသင်ၶိုၼ်း။ ပီႈဢၢႆႈၶဝ်ၸင်ႇလၢတ်ႈတီႈမၼ်းဝႃႈ မႂ်းပဵၼ်ၵူၼ်းဢႃႉႁႃႉ ႁဵတ်းသင်လႄႈမႂ်းဢမ်ႇလၢတ်ႈၵႂၢမ်း။ မၼ်းၸၢႆးၵေႃႈ ငူမ်ႈၼႃႈဝႆႉသေ ဢမ်ႇပဵၼ်တွပ်ႇသင်ၶိုၼ်း။ ယူႇၵမ်းၼိုင်ႈ ပီႈပႂ်ႉၶဝ်ၸင်ႇလႆႈယိပ်းတင်းဝၢၼ်ႇၶဝ်ႈမုၼ်းၽူးသေၵေႃႈထိုင်မႃး။ ပီႈပႂ်ႉၶဝ်ၸင်ႇလၢတ်ႈတီႈပီႈဢၢႆႈၶဝ်ဝႃႈ တင်းၼွင်ႉၸၢႆးတိုၵ်ႉႁႃပွၵ်ႈမႃးႁိူၼ်းၶိုၼ်းၵူၺ်း လၢတ်ႈတေႃႇမၼ်းလီလီလႄႈၼႆယူႇ။ ၵူၺ်းၵႃႈ ပီႈဢၢႆႈၶဝ်ၼၼ်ႉတႄႉ ဢမ်ႇထွမ်ႇသင်သေ ႁွၵ်ႈဢဝ်ၶေႃးသိူဝ်ႈၼွင်ႉၸၢႆးမၼ်းသေ တပ်ႇပၼ်ၼွင်ႉၸၢႆးမၼ်းသေ ထိုင်တီႈလင်ၼွင်ႉၸၢႆးမၼ်း ပေႃးလႆႈတၢင်းၸဵပ်းဝၢတ်ႇယဝ်ႉ။ ဝၢႆးသေမၼ်းပွၵ်ႈမိူဝ်းတီႈၶွင်ႉယဝ်ႉၼၼ်ႉ ပီႈပႂ်ႉၶဝ်သမ်ႉၶဝ်ႈမႃးၸူးမၼ်းသေ မၼ်းၸၢႆးပေႃးတူၵ်းၸႂ်ၵႂႃႇသဵင်ႈ။ ပီႈပႂ်ႉၶဝ်ၸင်ႇလႆႈမႃးထၢမ်မၼ်းဝႃႈ ပဵၼ်ႁိုဝ်ၽွင်ႈလႃႇၼွင်ႉၸၢႆး၊ ၼုင်ႈသိူဝ်ႈသေလႄႈ ယႃႇပေၵူဝ်ယဝ်ႉ။ ပီႈဢၢႆႈသူၼႆႉ မၼ်းႁတ်းႁဵတ်းတီႈၼွင်ႉၸၢႆးၸိူင်ႉၼႆ ပႂ်ႉတူၺ်းလႄႈ ပီႈပႂ်ႉတေၵေႃႉၶိုင်ၵၢၼ်မၼ်းၵူၺ်းၼႆယဝ်ႉ။ မၼ်းၸၢႆးၵေႃႈၶိုၼ်းတွပ်ႇပီႈပႂ်ႉၶဝ်ဝႃႈ ၶႃႈဢမ်ႇပဵၼ်သင်။ ပီႈပႂ်ႉၶဝ်ၸင်ႇလၢတ်ႈတီႈမၼ်းထႅင်ႈဝႃႈ ယႃႇပေဝူၼ်ႉၼမ်ယဝ်ႉ ၼွၼ်းလိုဝ်ႈႁိူဝ်ႉလႄႈ ပေႃးဝႃႈငိၼ်းသဵင်သေလွင်ႈလွင်ႈဢၼ်ပႅၵ်ႇပိူင်ႈၼႆ ယႃႇပေလုၵ်ႉမႃးတူၺ်းၼႆႁင်းမၼ်းယဝ်ႉ။ လၢတ်ႈၼင်ႇၼၼ်သေ ပီႈပႂ်ႉၶဝ်ၵေႃႈလႆႈဢွၵ်ႇၶွင်ႉၵႂႃႇ။ ၽိူဝ်ႇထိုင်ဝႃႈမၼ်းၸၢႆးၼွၼ်းလပ်းၵႂႃႇယဝ်ႉၼၼ်ႉ မၼ်းၸင်ႇလႆႈငိၼ်းသဵင်ပီႈဢၢႆႈၶဝ်ႁွင်ႉဢွၵ်ႇမႃးတီႈၼႂ်းသွင်ႇၾၢႆး။ မၼ်းပဵၼ်ဢၼ်တူၵ်းၸႂ်ၼႃႇသေ လုၵ်ႉမႃးတူၺ်းၵမ်းလဵဝ်။ မိူဝ်ႈၽွင်းၼၼ်ႉ မၼ်းၸင်ႇလႆႈႁၼ် ပီႈပႂ်ႉၶဝ်ယိပ်းမိတ်ႈသေ ငႃဝႆႉယူႇ။ မၼ်းၵေႃႈမႆႈၸႂ်တႃႇပီႈဢၢႆႈၶဝ်လႄႈ ၸင်ႇလႅတ်ႈလႅၼ်ႈၵႂႃႇတူၺ်းၵမ်းလဵဝ်ယဝ်ႉ။ တွၼ်ႈဢၼ်သိုပ်ႇၸိူင်းႁူဝ်ၼႆႉတႄႉ တေမႃးလူင်းပၼ်တီႈၼႂ်းပဵတ်ႉဢၼ်ၼႆႉလႄႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။